မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢဝ်လွင်ႈပၢင်တိုၵ်း ဢမေႇရိၵၢၼ်ႇလႄႈဢီႇရၢၼ်ႇ လႆႈၶိုၼ်းသိုပ်ႇပိုတ်ႇပဵၼ်ပၢင်တိုၵ်းၵၼ်ထႅင်ႈ ႁၢဝ်ႈႁႅင်းဝႆႉၶႃႈၼေႃႈ။ မိူဝ်ႈဝၼ်းထီႉ 6 တေႃႇပေႃးမႃးထိုင်ဝၼ်းထီႉ 7 ၼၼ်ႉ ဢီႇရၢၼ်ႇလႆႈယိုဝ်းသႂ်ႇႁိူဝ်းတၢင်ႇၶူဝ်းၶွင် ၵၢၼ်ၵႃႉတၢင်းၶၢႆ ဢၼ်လႅၼ်ႈလတ်းၽၢၼ်ႇမႃးတီႈပၢင်ႇလၢႆႇႁေႃးမုတ်ႉၼၼ်ႉၼႆႉ ဢီႇရၢၼ်ႇလႆႈယိုဝ်းသႂ်ႇ မႅၼ်ႈသႂ်ႇႁိူဝ်းသၢမ်လမ်း ႁဵတ်းႁႂ်ႈႁိူဝ်းၼၼ်ႉ မီးလွင်ႈလူႉသုမ်းၵႂႃႇတင်းၼမ်ၶႃႈၼေႃႈ။ တီႈႁိူဝ်းဢၼ်တၢင်ႇၶူဝ်းၶွင်သိၼ်ၵႃႉမႃးၼၼ်ႉၶႃႈၼေႃႈ၊ ၶူဝ်းၶွင်ၵၢၼ်ၵႃႉတၢင်းၶၢႆၼၼ်ႉ ဢီႇရၢၼ်ႇယိုဝ်းသႂ်ႇ။ မိူဝ်ႈဢွၼ်တၢင်းၼႆႉ မိူဝ်ႈတူၵ်းလူင်း MOU ၵၼ်တႄႉၵေႃႈ လၢတ်ႈဝႃႈ ပၢင်ႇလၢႆႇႁေႃးမုတ်ႉၼႆႉ တေပိုတ်ႇၼင်ႇလွတ်ႈလႅဝ်း ၽၢႆႇလႂ်မိူင်းလႂ်ၵေႃႈ တေလႆႈၵႂႃႇလႆႈလွတ်ႈလႅဝ်းလႄႈ ဢမ်ႇမီးၵႃႈၸႂ်ႉၸၢႆႇၼႆ။ လိူဝ်ၼၼ်ႉၵေႃႈ ပေႃးဝႃႈမီးတင်းသွင်မိူင်း မိူၼ်ၸိူင်ႉၼင်ႇ ဢီႇရၢၼ်ႇလႄႈ ဢမေႇရိၵၢၼ်ႇ လႆႈတူၵ်းလူင်း MOU ၵၼ်တီႈမိူင်းသဝိတ်ႉသလႅၼ်းယဝ်ႉၼၼ်ႉၼႆ ၵေႃႈႁဵတ်းႁႂ်ႈႁိူဝ်းၼၼ်ႉ ၶိုၼ်းလႅၼ်ႈၵႂႃႇလႆႈထႅင်ႈၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇၵေႃႈ ၶိုၼ်းယိုဝ်းသႂ်ႇပဵၼ်မၢင်ၵမ်းမၢင်ၵမ်း။ ၵမ်းၼႆႉႁႃႉ ပေႃးထိုင်မႃးဝၼ်းထီႉ 6 ဝၼ်းထီႉ 7 လိူၼ်ၼႆႉၶႃႈၼေႃႈ ဢီႇရၢၼ်ႇၵေႃႈ ၶိုၼ်းသိုပ်ႇယိုဝ်းသႂ်ႇႁိူဝ်းထႅင်ႈၼႃႇ။ တင်းတီႈဢမေႇရိၵၢၼ်ႇၼၼ်ႉ လၢတ်ႈဝႃႈ မၼ်းတိုၵ်ႉမႅၼ်ႈၽွင်းၶၢဝ်းယၢမ်း ဢၼ်တီႈဢီႇရၢၼ်ႇၶဝ် တိုၵ်ႉႁဵတ်းပၢင်သွမ်း ၽူႈၼမ်းသုင်သုတ်းၶွင်ၶဝ် ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇလႄႈ တေပႆႇယိုဝ်းသႂ်ႇ။ တႄႉတႄႉမၼ်း သင်ၸိူဝ်ႉဝႃႈ ဢမေႇရိၵၢၼ်ႇၶႂ်ႈယိုဝ်းသႂ်ႇၵေႃႈ ၽူႈယႂ်ႇၵူၼ်းလူင် ၼႂ်းဢီႇရၢၼ်ႇၼၼ်ႉ မႃးၸုတုမ်ၵၼ်မူတ်းယဝ်ႉ။ ယိုဝ်းပႅတ်ႈၵူႈၵေႃႉၵေႃႉၵေႃႈလႆႈ၊ ဢမ်ႇၵိုတ်းလိူဝ်ဝႆႉသေၵေႃႉၵေႃႈလႆႈ။ ၵူၺ်းၵႃႈ ဢမေႇရိၵၢၼ်ႇတေဢမ်ႇႁဵတ်းၸိူင်ႉၼၼ် ယွၼ်ႉပိူဝ်ႈၵူဝ်ဢမ်ႇမီး ၵူၼ်းၵေႃႉတေမႃးဢုပ်ႇဢူဝ်း ငူပ်ႉငီႉၵၼ်ၼႆ။ တူဝ်ႇၼႄႇထရမ်ႉၵေႃႈ တၢင်းၼိုင်ႈၵေႃႈမႃးလွၵ်ႇ တၢင်းၼိုင်ႈၵေႃႈမႃးယွၵ်ႇၶႃႈၼေႃႈ။ တႃႇတေႁဵတ်းႁႂ်ႈ ဢၼ်ၼၼ်ႉပဵၼ်ၵဵမ်းၵၢၼ်မိူင်းၶွင်ဢမေႇရိၵၢၼ်ႇၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၵေႃႈ ပိုၼ်ၽၢဝ်ႇၼင်ႇၵဝ်ႇဝႃႈ ၼႂ်းၶၢဝ်းယၢမ်းဢၼ်တီႈႁဝ်းတိုၵ်ႉ ၶီငဝ်မွင်ၸႂ်ၸွမ်း ၽူႈၼမ်းသုင်သုတ်းႁဝ်းယူႇၼႆႉ သင်ၸိူဝ်ႉဝႃႈ မိူင်းလႂ်မိူင်းၼိုင်ႈ မႃးယိုဝ်းသႂ်ႇႁဝ်း ႁဝ်းတေတွပ်ႇတႅၼ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆ။ တင်းသွင်ၽၢႆႇၶဵင်ႇလွၵ်ႇၵၼ်ၶႃႈၼေႃႈ။ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ဢိူဝ်ႈ ႁဝ်းဢမ်ႇယိုဝ်း သင်ဝႃႈႁဝ်းၶႂ်ႈယိုဝ်း တၢႆပႅတ်ႈမူတ်းၵေႃႈလႆႈ ၸိူဝ်းဢၼ်ပဵၼ်ၽူႈၼမ်း ဢၼ်ၶဝ်ႈမႃးၼႂ်းပၢင်ပွႆးပၢင်သွမ်းၶွင် ဢႃႇယႃႇတူဝ်ႇလႃႇၼႆႉၼႆ။ ၵူၺ်းၵႃႈ ႁဝ်းတေဢမ်ႇလိူၵ်ႈသဵၼ်ႈတၢင်းၼၼ်ႉ ၵူဝ်ဝႃႈ ပေႃးႁဝ်းယိုဝ်းတၢႆပႅတ်ႈမူတ်းယဝ်ႉ ၵူဝ်ဢမ်ႇမီးၵူၼ်းၵေႃႉမႃး ဢုပ်ႇဢူဝ်းငူပ်ႉငီႉၵၼ်ၼႆ။ တူဝ်ႇၼႄႇထရမ်ႉၵေႃႈ တွပ်ႇၵႂႃႇၶႃႈၼေႃႈ။ တင်းဢီႇရၢၼ်ႇလႄႈ တင်းဢမေႇရိၵၢၼ်ႇလႄႈ တွပ်ႇၵၼ်။ ၵူၺ်းၵႃႈ ပေႃးမႃးထိုင်မိူဝ်ႈဝၼ်းထီႉ 6 ၼၼ်ႉၼႃႇ တႄႉတႄႉၼႆႉ ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇၼႆႉ ၶဝ်တေႁဵတ်းပၢင်သွမ်းမၼ်းယူႇ 7 ဝၼ်းၶႃႈၼေႃႈ။ ပၢင်သွမ်းမၼ်းယႂ်ႇလူင်ၵိုၼ်းၶွၼ်ႈၶႃႈၼေႃႈ။ ၵူၼ်းၼႆႉမီးမွၵ်ႈ 10 လၢၼ်ႉၵေႃႉၵမ်းလဵဝ်ၶႃႈၼေႃႈ။ 10 လၢၼ်ႉၼႆႉ ၶဝ်ႈမႃးၼႂ်းပၢင်မႃႇသႃႇၼေႃႈ ၼႂ်းပၢင်သွမ်းၶွင် ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ ဢၼ်ပဵၼ်ၽူႈၼမ်းသုင်သုတ်းၼၼ်ႉၶႃႈၼေႃႈ။ ၽူႈၼမ်းတီႈလႆႈတၢႆၵႂႃႇၼႂ်းပၢင်တိုၵ်း မိူဝ်ႈပွၵ်ႈဢွၼ်တၢင်းၼၼ်ႉ။ ၵမ်းၼႆႉ ဢွၼ်ၵၼ်မႃးႁွင်ႉႁႆႈၶႃႈၼေႃႈ။ ဢွၼ်ၵၼ်ႁွင်ႉႁႆႈ တင်းၼမ်တင်းလၢႆ ဢၼ်ပဵၼ်ၽူႈၼမ်းၵေႃႈႁွင်ႉႁႆႈ ဢၼ်ပဵၼ်ၵူၼ်းမိူင်းၵေႃႈႁွင်ႉႁႆႈ။ တူဝ်ႇၼႄႇထရမ်ႉၵေႃႈမႃးယဝ်ႉလဵၼ်ႈဝႃႈ ဢၼ်ၽူႈၼမ်းဢီႇရၢၼ်ႇမႃးႁွင်ႉႁႆႈၸိူင်ႉၼႆၼႆႉ မၼ်းပဵၼ်ၼမ်ႉတႃတူႉဝႆႉၼႆဝႃႈၼေႃႈ။ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပဵၼ်ၼမ်ႉတႃပွမ်ဝႆႉ ဢမ်ႇၸႂ်ႈၼမ်ႉတႃတႄႉ။ ဢၼ်ၵူၼ်းမိူင်းမႃးၼမ်ၼမ်ၸိူင်ႉၼႆၵေႃႈ မၼ်းထုၵ်ႇတဵၵ်းတဵင်လႆႈမႃးၵူၺ်းၼႆဝႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ဢမ်ႇယုမ်ႇဝႃႈ ၵူၼ်းမိူင်းၼႆႉ တဵမ်ၸႂ်သေမႃးၼႃႇၶႃႈၼေႃႈ။ တႄႉတႄႉၼႆႉ မၼ်းမႃးၼမ်ႁႅင်းၼႃႇၼၼ်ႉၶႃႈၼေႃႈ။ ပေႃးတၼ်းမူတ်းတၼ်းပူၵ်းဝႆႉၶႃႈၼေႃႈ။ ဢီႇရၢၼ်ႇၶဝ်ႈမႃးၼႆႉ 10 လၢၼ်ႉၵေႃႉၵမ်းလဵဝ်ၶႃႈၼေႃႈ။ 10 လၢၼ်ႉၵေႃႉၼႆႉ ၶဝ်ႈမႃးၼႂ်းပၢင်ပွႆး ၶီငဝ်မွင်ၸႂ်ၼေႃႈ ဢၼ်ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ လႆႈတၢႆၵႂႃႇၼၼ်ႉၶႃႈၼေႃႈ။ ၵူၼ်းၵေႃႈမႃးတင်းၼမ်တင်းလၢႆ။ ၵမ်းၼႆႉ မိူဝ်ႈၽွင်းၶၢဝ်းယၢမ်းၼၼ်ႉတႄႉၵေႃႈ ပၢင်တိုၵ်းၼႆႉ မၼ်းပႆႇၵိူတ်ႇၶိုၼ်ႈၼေႃႈ။ ၵူၺ်းၵႃႈ ပေႃးထိုင်မႃးဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 8 ၶၢဝ်းယၢမ်း 5 မူင်း ၼႂ်းတၢင်းမိူင်းထႆးၶႃႈၼေႃႈ။ ၶၢဝ်းယၢမ်း 5 မူင်း ၵၢင်ၼႂ်ၸဝ်ႉၼႆႉ ဢမေႇရိၵႃႇၼႆႉ လၢတ်ႈဝႃႈ ဢီႇရၢၼ်ႇၼႆႉ ပူၼ်ႉပႅၼ်ၶေႃႈတူၵ်းလူင်း MOU ယဝ်ႉ။ ဢမေႇရိၵၢၼ်ႇတိုၼ်းတေလႆႈသင်ႇသွၼ်ဢီႇရၢၼ်ႇၼေႃႈ။ ဢမေႇရိၵၢၼ်ႇၵေႃႈ ၸႂ်ႉၶိူင်ႈမိၼ် ယဝ်ႉၵေႃႈ ၸႂ်ႉၶီႇပၼႃးဝုတ်ႉ ၸႂ်ႉတရူၼ်း လၢႆၸိူဝ်ႉလၢႆလွင်ႈၶႃႈၼေႃႈ ထုပ်ႉဢီႇရၢၼ်ႇၼေႃႈ ႁၢဝ်ႈႁႅင်းဝႆႉၶႃႈၼေႃႈ။ ဢီႇရၢၼ်ႇၼႆႉၵေႃႈ မီးလွင်ႈလူႉသုမ်း မိူၼ်ၸိူင်ႉၼင်ႇႁိူဝ်းၶဝ်ၼႆႉ မိူၼ်ၸိူင်ႉၼင်ႇ ရေႇတႃႇ ဢၼ်တႃႇတေတေႃႇသူႈတၢင်းၵၢင်ႁၢဝ်ၼႆႉ ဢၼ်ပဵၼ်တပ်ႉသိုၵ်း တီႈႁဵတ်း တီႈပွႆႇတရူၼ်းၼေႃႈ တီႈပွႆႇတရူၼ်း တႃႇတေဢဝ်တရူၼ်းဢွၵ်ႇမႃးသေ တေႃႇသူႈဢမေႇရိၵၢၼ်ႇၼႃႇၶႃႈၼေႃႈ။ တီႈၼႆႈၵေႃႈ ဢမေႇရိၵၢၼ်ႇၼႆႉ လႆႈၸႂ်ႉၶီႇပၼႃးဝုတ်ႉ ၼပ်ႉလၢႆသိပ်းလုၵ်ႈၶႃႈၼေႃႈ ယိုဝ်းသႂ်ႇဢီႇရၢၼ်ႇ။ မိူဝ်ႈလဵဝ်တႄႉ ပႆႇငိၼ်းဝႃႈ ဢီႇရၢၼ်ႇၼႆႉ ၶိုၼ်းတွပ်ႇၶိုၼ်းၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇၼႆႉ မၼ်းဢွၵ်ႇမႃးပိုၼ်ၽၢဝ်ႇဝႃႈ တေၶိုၼ်းတွပ်ႇၶိုၼ်း ႁႂ်ႈပေႃးၵိုင်ႇတၢၼ်ႇ တီႈဢၼ်ဢမေႇရိၵၢၼ်ႇမႃးယိုဝ်းသႂ်ႇႁဝ်းၼႆႉၼႆ။ ဢၼ်ၼၼ်ႉၵေႃႈ လႅပ်ႈတေယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ၊ လႅပ်ႈတေယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်။ ၵွၼ်ႇတီႈမၼ်းတေမႃးယိုဝ်းၵၼ်ၼႆႉၵေႃႈ မၼ်းပဵၼ် ဢီႇရၢၼ်ႇၼႆႉ ယိုဝ်းသႂ်ႇႁိူဝ်းၵႃႇတႃႇၼေႃႈ။ ၵႃႇတႃႇၼႆႉ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ မိူဝ်ႈဝၼ်းထီႉ 6 ၶႃႈၼေႃႈ။ မိူင်းဢီႇရၢၼ်ႇၼႆႉ ၵူၼ်းမိူင်းဢီႇရၢၼ်ႇၼႆႉ ဢမ်ႇၵျိူၵ်ႈၽူႈၼမ်းၶဝ်ယဝ်ႉ။ ပေႃးႁဝ်းမႃးတိုၵ်းပႅတ်ႈဢီႇရၢၼ်ႇ ပေႃးဢဝ်ႁႅင်းသိုၵ်းၶဝ် ၶဝ်ႈၵဵပ်း ၶဝ်ႈသႅၵ်ႇသႅင် ၶဝ်ႈၸိမ်ၸွမ်းၼႆ ၵူၼ်းမိူင်းဢီႇရၢၼ်ႇၼႆႉ တိုၼ်းလႆႈၸုၵ်းယူႇၽၢႆႇႁဝ်းၼႃႇ။ မိူဝ်ႈၸဝ်ႉၵေႃႈ မီးတဵင်ႈဢႃႈ ၵူၼ်းမိူင်းဢီႇရၢၼ်ႇၼႆႉၵေႃႈ ဢွၵ်ႇမႃးၼမ် ဢွၵ်ႇမႃးပၼ်ႁႅင်းဢမေႇရိၵၢၼ်ႇ လႄႈ ဢိတ်ႇသရေးၶႃႈၼေႃႈ ႁႂ်ႈတိုၵ်းပႅတ်ႈဢီႇရၢၼ်ႇ။ ၵေႃႈၼႆ ဢမေႇရိၵၢၼ်ႇၵေႃႈ ယုမ်ႇဝႃႈ ဢိတ်ႇသရေး ဢၼ်ၸိူင်ႉၼင်ႇ ပႅၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ မၼ်းမီးၶေႃႈမုၼ်း မၼ်းမီးသၢႆၶၢဝ်ႇသၢႆလပ်ႉ ဢၼ်တႅတ်ႈတေႃးယဝ်ႉဝႃႈ ဢီႇရၢၼ်ႇၶဝ် တေပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶဝ်။ ပေႃးႁဝ်းထုပ်ႉပႅတ်ႈ ဢႃႇယႃႇတူဝ်ႇလႃႇ ၶမႃႇၼီႇၼႆႉတႄႉၵေႃႈ ၵူၼ်းမိူင်းၼႆႉ တေၸုၵ်းယူႇၽၢႆႇဢမေႇရိၵၢၼ်ႇ လႄႈ ဢိတ်ႇသရေးသေ ႁဝ်းတေလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်ႇ။ ဢၼ်ၼႆႉပဵၼ်တၢင်းယုမ်ႇယမ်တီႈဝႃႈ ဢၼ်ပဵၼ် ပႅၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၼၼ်ႉ ၸၼ်ဢဝ် တူဝ်ႇၼႄႇထရမ်ႉ ၶဝ်ႈမႃးႁူမ်ႈၼႂ်းပၢင်တိုၵ်းၼၼ်ႉၶႃႈၼေႃႈ။ ၵေႃႈၼႆ တူဝ်ႇၼႄႇထရမ်ႉၵေႃႈယုမ်ႇ ယွၼ်ႉပိူဝ်ႈၼႆ ဢိတ်ႇသရေးၼႆႉ မၼ်းတေၸႂ်ႉ ၶွမ်ႇပၼီႇ လွပ်ႉပီႇယိတ်ႉၼႆႉ ၶွမ်ႇပၼီႇ လွပ်ႉပီႇယိတ်ႉၼႆႉ ပွင်ႇဝႃႈ ၵေႃႉလႂ်ၵေႃႉလႂ် ထုၵ်ႇလီလႆႈဢုပ်ႇၵၼ်ၼႆ မၼ်းတေၶဝ်ႈၵႂႃႇငူပ်ႉငီႉၼႃႇ။ ယဝ်ႉၵေႃႈ ၵေႃႉလႂ်ၵႂႃႇၸၢင်ႈမၼ်း မၼ်းၵေႃႈယွမ်းႁပ်ႉ တေလႆႈငိုၼ်းတီႈမၼ်း။ ပွင်ႇဝႃႈ ၶွမ်ႇပၼီႇ လွပ်ႉပီႇယိတ်ႉၼႆႉ ပဵၼ်ၶွမ်ႇပၼီႇၶွင်ဢမေႇရိၵၢၼ်ႇ ၵူၺ်းၵႃႈ ဢိတ်ႇသရေးၼႆႉ ဢဝ်ငိုၼ်းၼႆႉၵႂႃႇၸၢင်ႈ ႁႂ်ႈၶဝ်ႈၵႂႃႇဢုပ်ႇပၼ်တီႈ တူဝ်ႇၼႄႇထရမ်ႉ ႁႂ်ႈတူဝ်ႇၼႄႇထရမ်ႉၼႆႉ ယွမ်းသူင်ႇႁႅင်းသိုၵ်းၶဝ်ႈပၢင်တိုၵ်းၸွမ်းဢိတ်ႇသရေး။ ၵမ်းၼၼ်ႉ တူဝ်ႇၼႄႇထရမ်ႉၵေႃႈ ၶဝ်ႈတႄႉၶႃႈၼေႃႈ။ ပေႃးၶဝ်ႈတႄႉၼႆ မႃးတိုၵ်းၵၼ်ၼႆ မွၵ်ႈ ၶၢဝ်းတၢင်း ဢၼ်ၼၼ်ႉတႄႉၵေႃႈ တေမၢင်ႉၵၼ်ယူႇ ၶၢဝ်းတၢင်း 15 ဝၼ်းၼေႃႈ။ ဢမေႇရိၵၢၼ်ႇလၢတ်ႈဝႃႈ ယဝ်ႉယႃႇဝႃႈၼေႃႈ။ တႃႇၵမ်းတႄႉၵေႃႈ မၼ်းတေဢမ်ႇတၼ်းထိုင် 15 ဝၼ်းၼေႃႈ။ မႃးမၢင်ႉၵမ်းဢွၼ်ႇၼႆၵေႃႈ မိူဝ်းၵႂႃႇ မႃးမၢင်ႉ မႃးၵၢင်ၶမ်ႈ မၢင်ႉယဝ်ႉၵႂႃႇ မိူဝ်းၵၢင်ၼႂ်ၼေႃႈ။ ဢၼ်ၼၼ်ႉတႄႉ ပွင်ႇဝႃႈ ၸႂ်ႉၶၢဝ်းယၢမ်း 24 ၸူဝ်ႈမူင်းၼႆ ပၢင်တိုၵ်းၼၼ်ႉယဝ်ႉၵႂႃႇ။ မိူဝ်ႈလဵဝ်ၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၵေႃႈ ဢိတ်ႇသရေးလႄႈ ဢီႇရၢၼ်ႇၵေႃႈ ၵိုတ်းတိုၵ်းၵၼ်ၼႃႇဝႃႈ ၼႆၼႆ မိူဝ်ႈၸဝ်ႉၶႃႈၼေႃႈ။ ၵမ်းၼၼ်ႉ ဢီႇရၢၼ်ႇၵေႃႈ ၵႃႈလႆႈၵိုတ်း ဢမေႇရိၵၢၼ်ႇ ဢိတ်ႇသရေးၵေႃႈၵိုတ်း ဢိတ်ႇသရေးလႄႈတင်း ဢီႇရၢၼ်ႇတႄႉၵေႃႈ မိူဝ်ႈတၢင်းၼႆႉ ၶဝ်တိုၵ်းၵၼ်ယူႇ 15 ဝၼ်း။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးသႅၵ်ႇသႅင်ၼေႃႈ ၶဝ်ႈမႃးၸွႆႈဢိတ်ႇသရေးၼေႃႈ။ ၼၼ်ႉၵေႃႈ တိုၵ်းၵၼ်ယဝ်ႉၵႂႃႇ ဝႃႈဢမေႇရိၵၢၼ်ႇၼႆႉ မႃးယႃႉလႅဝ်ပႅတ်ႈမူတ်းယဝ်ႉ ႁူင်းၵၢၼ်ၼိဝ်းၶလီးယႃးၵေႃႈ ဢမ်ႇမီးယဝ်ႉ သင်ၵေႃႈဢမ်ႇမီးယဝ်ႉ ဢဵၼ်ႁႅင်းဢီႇရၢၼ်ႇၵေႃႈ ယုပ်ႈယွမ်းဝႃႈ ဢီႇရၢၼ်ႇၵေႃႈ ယွမ်းဢုပ်ႇဝႃႈ ၼၼ်ႉ တူဝ်ၼၼ်ႉၼႆႉ ပဵၼ်ၵၢၼ်တူဝ်ၼၼ်ႉထမ်းၵၼ်ၼေႃႈ ဝႃႈၼေႃႈ။ ၵမ်းၼႆႉ ႁဵတ်းၼၼ်ၼႆၵေႃႈ ပႆႇယဝ်ႉ ၵမ်းၼႆႉ ဢီႇရၢၼ်ႇ ထမ်းၶိုၼ်း သၢင်ႈပၢင်တိုၵ်းထႅင်ႈၼေႃႈ။ ဢီႇရၢၼ်ႇၼႆႉၵေႃႈ သၢင်ႈပၢင်တိုၵ်းထႅင်ႈ ဢမေႇရိၵၢၼ်ႇလႄႈတင်း ဢိတ်ႇသရေး ၶိုၼ်းထုပ်ႉထႅင်ႈၵမ်းၼိုင်ႈ။ ပေႃးထုပ်ႉထႅင်ႈၵမ်းၼိုင်ႈယဝ်ႉ ၵမ်းၼႆႉ ႁဵတ်းႁႂ်ႈ ဢီႇရၢၼ်ႇၼၼ်ႉ ၶဝ်ႈမႃးယိုတ်းပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ ပေႃးဢီႇရၢၼ်ႇၼၼ်ႉ ၶဝ်ႈမႃးယိုတ်းပၢင်ႇလၢႆႇႁေႃးမုတ်ႉၼႆ ဢမေႇရိၵၢၼ်ႇၼၼ်ႉၵေႃႈ သူင်ႇႁႅင်းသိုၵ်းၶဝ်ႈမႃးယိုတ်းပၢင်ႇလၢႆႇဢူဝ်ႇမၢၼ်ႇ တင်းသွင်ၽၢႆႇ လႅဝ်ႉၵေႃႈ ထႅင်ႈတၢင်းၼိုင်ႈၼႆႉ ယိုတ်းပၢင်ႇလၢႆႇႁေႃးမုတ်ႉ ထၢပ်ႈၼွၵ်ႈ မိူဝ်ႈၼၼ်ႉၵေႃႈ မၢင်ႉၵၼ်ၵမ်းၼိုင်ႈၶႃႈၼေႃႈ ၶိုၼ်းယဵၼ်ၵႂႃႇၼေႃႈ။ မိူဝ်ႈလဵဝ်တႄႉ ဢိတ်ႇသရေးလႄႈ ဢီႇရၢၼ်ႇ လႆႈယဵၼ်ၵၼ်လီယဝ်ႉ။ ၵူၺ်းၵႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ဢမ်ႇယဵၼ်ၼေႃႈ။ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ၶိုၼ်းယူႇ ၶိုၼ်းမၢင်ႉ ယူႇၶိုၼ်းမၢင်ႉ တီႈတူဝ်ႇၼႄႇထရမ်ႉ ဢမ်ႇၸၢင်ႈမၢင်ႉၼႆ မိူၼ်ၸိူင်ႉၶႃႈဝႃႈၼႃႇၶႃႈၼေႃႈ။ ၵမ်းၼႆႉ သၽႃးမိူင်းဢမေႇရိၵၢၼ်ႇ သမ်ႉဝႃႈ ႁဝ်းလူဝ်ႇၸမ်ၵတ်းဢမ်းၼၢတ်ႈ တူဝ်ႇၼႄႇထရမ်ႉၼႃႇ။ ၸမ်ၵတ်းၼႆႉ မၢႆထိုင်ဝႃႈ ဢမ်းၼၢတ်ႈမၼ်းၼႆႉ လူဝ်ႇႁဵတ်းႁႂ်ႈမၼ်းၵႅပ်ႈလူင်းမႃးဢိတ်းၼိုင်ႈ၊ ယႃႇပေႁႂ်ႈဢမ်းၼၢတ်ႈမၼ်းၶႅင်ပူၼ်ႉၼႃႇ၊ ယႃႇပေႁႂ်ႈဢမ်းၼၢတ်ႈတဵမ်မိုဝ်းမၼ်းႁႅင်းၼႃႇ။ ႁဝ်းလူဝ်ႇၵိုတ်းယင်ႉဢမ်းၼၢတ်ႈ တူဝ်ႇၼႄႇထရမ်ႉ မၢင်သုၼ်ႇၽွင်ႈၼႃႇၶႃႈၼေႃႈ၊ ယႃႇပေႁႂ်ႈမၼ်းမီးဢမ်းၼၢတ်ႈတဵမ်တူဝ်ၼႃႇလႃႈၼႃႇၶႃႈၼေႃႈ။ ၶဝ်ဝႃႈ ၸမ်ၵတ်း ဢဝ်ၵႂၢမ်းထႆးၶႃႈၼေႃႈ၊ ၸမ်ၵတ်း ႁဵတ်းႁႂ်ႈမၼ်းလဵၵ်ႉလူင်းၼႃႇၶႃႈၼေႃႈ၊ ႁႂ်ႈဢမ်းၼၢတ်ႈမၼ်းဢေႇလူင်း။ ၵမ်းၼႆႉ ဢဝ်ၵႂႃႇယိုၼ်ႈၼႂ်းသၽႃး၊ ဢဝ်ၵႂႃႇယိုၼ်ႈၼႂ်းသၽႃး၊ ၵမ်းၼႆႉ သၽႃးၼႆႉ လၢႆပွၵ်ႈလၢႆၵမ်းၶႃႈၼေႃႈ ၵွၼ်ႇတေၽၢၼ်ႇၶႃႈၼေႃႈ။ ၵမ်းၼႆႉ သၽႃးမၵ်းမၼ်ႈဢဝ်ဝႃႈ တူဝ်ႇၼႄႇထရမ်ႉၼႆႉ မၼ်းမီးဢမ်းၼၢတ်ႈတဵမ်ၼႆႉ 60 ဝၼ်းၵူၺ်း။ 60 ဝၼ်းၵေႃႈ ပွင်ႇဝႃႈ ၶၢဝ်းတၢင်း 2 လိူၼ်။ ဝႃႈၶၢဝ်းတၢင်း 2 လိူၼ်ၼႆႉ လႆႈပၢင်တိုၵ်းၼႆႉ ဢမ်ႇယဝ်ႉၼႆ ဢႃႇၼႃႇၼႆႉ တေဢမ်ႇလႆႈယူႇတီႈပရထႃးၼႃးထိပေႃးတီးၵေႃႉလဵဝ်ဢႃႈ၊ တေလႆႈယူႇတီႈသၽႃး။ သၽႃးထုၵ်ႇလီလႆႈ သၢင်ႈပၢင်တိုၵ်းထႅင်ႈၼႆ သၽႃးထုၵ်ႇလီလႆႈႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ ၵိုတ်းပၢင်တိုၵ်းၼႆ ယူႇတီႈသၽႃးၼႆႉ တေမၵ်းမၼ်ႈ။ ၵမ်းၼႆႉ ဢဝ်ၵႂႃႇတၢင်ႇယိုၼ်ႈၼႂ်းလုတ်ႉတေႃႇၼေႃႈ၊ ဢဝ်ၵႂႃႇတၢင်ႇယိုၼ်ႈၼႂ်းသၽႃးၶဝ်။ ၵမ်းၼႆႉ သၽႃးသမ်ႉမၵ်းမၼ်ႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈၵႂႃႇၵၼ်ၼမ် ၵႂႃႇၵၼ်ဢေႇၼင်ႇၵဝ်ႇၶႃႈ။ တင်းသဵင်ဢၼ်တီႈဢၼ်ႁၼ်လီတေႃႇ တူဝ်ႇၼႄႇထရမ်ႉ လူဝ်ႇသိုပ်ႇပၢင်တိုၵ်းဢေႃႈ။ ဢၼ်ၼၼ်ႉၵေႃႈ ဢၼ်ႁၼ်လီၵေႃႈမီးယူႇသုၼ်ႇ ၵူၺ်းၵႃႈ မၼ်းၸႂ်ႈ မၼ်းၵႂႃႇၵၼ်မွၵ်ႈသၢမ်သီႇသဵင်ၵူၺ်းၶႃႈၼေႃႈ။ သၢမ်သီႇသဵင်ၵူၺ်း။ ၵမ်းၼႆႉ ၽၢႆႇသၽႃးၼႆႉ သုၼ်ႇယႂ်ႇၼေႃႈ ပိူၼ်ႈဢဝ်ၶွင်မိူင်းဢမေႇရိၵၢၼ်ႇၼႆႉ ဝႃႈၵႂႃႇၵၼ်သဵင်ၵူၺ်းၵေႃႈယဝ်ႉ ၵႂႃႇၵၼ်ၵေႃႉၵူၺ်းၵေႃႈယဝ်ႉ ဝႃႈၽၢႆႇဢၼ်ၼမ်လိူဝ်ၼၼ်ႉ မၼ်းတိုၼ်းယူႇၽၢႆႇပေႉၼေႃႈ၊ မၼ်းတိုၼ်းယူႇၽၢႆႇပေႉ ယွၼ်ႉပိူဝ်ႈသင်ၼႆ မိူင်းၶဝ်ၼၼ်ႉပဵၼ်တီႇမူဝ်ႇၶရေႇသီႇ ဢဝ်ၵူၼ်းသဵင်သုၼ်ႇယႂ်ႇဝႃႈၶႃႈၼေႃႈ။ ၵမ်းၼႆႉ သၽႃးတႂ်ႈ သၽႃးၼိူဝ်မိူင်းဢမေႇရိၵၢၼ်ႇၶဝ်ၼႆႉ မၵ်းမၼ်ႈၼႆႉၵေႃႈ ႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ တေလႆႈၵိုတ်းပၢင်တိုၵ်းဢႃႈ။ ပေႃးတေႁဵတ်းပၢင်တိုၵ်းထႅင်ႈၵမ်းၼႆႉ တူဝ်ႇၼႄႇထရမ်ႉ တေလႆႈမီးၽႅၼ်ၵၢၼ် မီးလၢႆးႁူဝ်ယွႆႈယႅမ်ႉမၼ်း မႃးသပ်းလႅင်းၼႂ်းသၽႃး။ ပေႃးသၽႃးႁၼ်ဝႃႈ ၵိုင်ႇတၢၼ်ႇလီႁဵတ်းပၢင်တိုၵ်းဢေႃႈ တူဝ်ႇၼႄႇထရမ်ႉၵေႃႈ တေၸၢင်ႈႁဵတ်းပၢင်တိုၵ်းလႆႈတဵမ်တူဝ်။ ယွၼ်ႉမိူဝ်ႈလဵဝ်ၼႆႉ သၽႃးမိူင်းဢမေႇရိၵၢၼ်ႇၼႆႉ တွၼ်ႈတူဝ်ႇၼႄႇထရမ်ႉဝႆႉၼႃႇၶႃႈၼေႃႈ၊ တွၼ်ႈဝႆႉၼေႃႈ၊ ဝူဝ်းသူဝ်းတူဝ်ၼႆႉ မၼ်းႁၢႆႉၼႃႇလႃႈ၊ တွၼ်ႈၶႆႇႁၢမ်ႈပႅတ်ႈလုၵ်ႈ ၸိုဝ်ႈဝႃႈ တွၼ်ႈတင်းမူတ်းၵေႃႈ တွၼ်ႈပႅတ်ႈလုၵ်ႈဝႆႉ။ ၵမ်းၼႆႉ ႁဵတ်းၼႆလႄႈ တူဝ်ႇၼႄႇထရမ်ႉၼႆႉ ဢမ်ႇၸၢင်ႈၽုတ်ႇပၢင်တိုၵ်း၊ ၵႃႈလႆႈမႃးယူႇၽၢႆႇတီႈဝႃႈ ပေႃးဢီႇရၢၼ်ႇၽိတ်းၶေႃႈတူၵ်းလူင်းၵွၼ်ႇ ၸင်ႇတေၸၢင်ႈတိုၵ်း၊ ပေႃးဢီႇရၢၼ်ႇယိုဝ်းမႃးဢွၼ်တၢင်းၵွၼ်ႇ ၸင်ႇတေၸၢင်ႈတွပ်ႇၼႃႇ။ မၼ်းတေႁဵတ်းၸိူင်ႉၼႆပႅတ်ႈၼႃႇၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ လႆႈပႂ်ႉဝႃႈ ဢီႇရၢၼ်းတေမၢင်ႉမႃးမိူဝ်ႈလႂ်။ ပေႃးဢီႇရၢၼ်းမၢင်ႉသႂ်ႇၽႂ်ၵေႃႈယဝ်ႉ ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇၵေႃႈလီ ဢၼ်ပဵၼ်ႁိူဝ်းဢၼ်လႅၼ်ႈၽၢၼ်ႇၼႂ်းပၢင်ႇလၢႆႇႁေႃးမုတ်ႉၵေႃႈလီ ဢီႇရၢၼ်းတေလႆႈႁပ်ႉပုၼ်ႈၽွၼ်း။ ၵမ်းၼႆႉ ဢီႇရၢၼ်းၵေႃႈ သမ်ႉလၢတ်ႈဝႃႈ ပၢင်ႇလၢႆႇႁေႃးမုတ်ႉၼႆႉ ယွၼ်ႉပိူဝ်ႈမၼ်းယူႇၼႂ်းၼႃႈတီႈၵုမ်းၵမ်ႁဝ်း သင်ၸိူဝ်ႉဝႃႈ မိူင်းလႂ်ၶႂ်ႈလႅၼ်ႈႁိူဝ်းၼႂ်းပၢင်ႇလၢႆႇဢၼ်ၼႆႉၼႆႉ ႁႂ်ႈမႃးၸႅင်ႈဝႆႉလူင်ႈၼႃႈ ယဝ်ႉၵေႃႈ တေလႆႈသပ်းလႅင်းပၼ်ဝႃႈ ၼႂ်းႁိူဝ်းၼၼ်ႉ မီးသင်လၢႆလၢႆ ယဝ်ႉၵေႃႈ တေလႆႈၸၢႆႇငိုၼ်းပၼ်ပႃး တႃႇၶုမ်းၶွင်းၼေႃႈ တႃႇႁူမ်ႇလူမ်ႈၼၼ်ႉ ႁႂ်ႈလႆႈၸၢႆႇငိုၼ်းပၼ်ဢီႇရၢၼ်း။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇႁၼ်လီၼေႃႈ လၢႆလၢႆမိူင်းၵေႃႈ ဢမ်ႇႁၼ်လီ။ ၵူၺ်းၵႃႈ ဢီႇရၢၼ်းသမ်ႉဝႃႈ ႁဝ်းလႆႈတူၵ်းလူင်းၵေႃႈ ႁဝ်းလႆႈမၵ်းမၼ်ႈၵႂႃႇယဝ်ႉ ပေႃးဝႃႈမိူင်းလႂ်မႃးလႅၼ်ႈႁိူဝ်းၵေႃႈ တိုၼ်းတေလႆႈၸၢႆႇ ပေႃးဢမ်ႇၸၢႆႇၵေႃႈ ဢၼ်ၼႆႉ လွင်ႈႁူမ်ႇလူမ်ႈၼႆႉ ႁဝ်းဢမ်ႇႁပ်ႉဢဝ်ပုၼ်ႈၽွၼ်း။ ၵမ်းၼႆႉ ႁိူဝ်းၸိူဝ်းၼႆႉၵေႃႈ ပေႃးၼၼ်ၵေႃႈ ႁိူဝ်းၸိူဝ်းၼႆႉၵေႃႈ လၢတ်ႈဝႃႈ ၸိူဝ်းၼႆႉၵေႃႈ ႁဝ်းဢမ်ႇယွမ်းၸၢႆႇ။ ႁိူဝ်းၸိူဝ်းၼႆႉၵေႃႈ ဢမ်ႇထွမ်ႇဢီႇရၢၼ်းၼႃႇၶႃႈၼေႃႈ။ ပေႃးဢမ်ႇထွမ်ႇဢီႇရၢၼ်းၼႃႇ လႅၼ်ႈၶဝ်ႈမႃးၼႂ်းပၢင်ႇလၢႆႇႁေႃးမုတ်ႉၵေႃႈ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇတႄႉၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ယိုဝ်းသႂ်ႇႁိူဝ်းသိင်ႇၵႃႇပူဝ်ႇ၊ ဢွၼ်တၢင်းၼၼ်ႉၵေႃႈ ယိုဝ်းသႂ်ႇႁိူဝ်းၶွင်ဢိၼ်းတီးယႃးၼေႃႈ ၶိင်းၵလႃးၵၢင်ၶူၼ်ၼႃႇၶႃႈၼေႃႈ။ ၵမ်းၼႆႉ ဝၢႆးလင်မႃးၵေႃႈ တေယိုဝ်းသႂ်ႇလၢႆလၢႆမိူင်းၶႃႈၼေႃႈ တၢင်းတႃဝၼ်းဢွၵ်ႇၵၢင် တီႈၶဝ်ႈမႃးလႅၼ်ႈပၢင်ႇလၢႆႇႁေႃးမုတ်ႉၼေႃႈ။ ဢၼ်ယိုဝ်းၵႂႃႇ မိူဝ်ႈဝၼ်းထီႉ 6 ထီႉ 7 ၼႆႉၵေႃႈ တေပဵၼ်ႁိူဝ်းၶွင်ၵႃႇတႃႇၼေႃႈ။ ၵႃႇတႃႇၼႆႉ ပဵၼ်မိူင်းဢူၺ်းလီၶွင်ဢမေႇရိၵၢၼ်ႇ ၵူၺ်းၵႃႈ ယူႇတၢင်းတႃဝၼ်းဢွၵ်ႇၵၢင် မီးတပ်ႉသိုၵ်းဢမေႇရိၵၢၼ်ႇ တင်ႈဝႆႉၶႃႈၼေႃႈ။ ၵမ်းၼႆႉ ပေႃးၵႂႃႇယိုဝ်းသႂ်ႇႁိူဝ်းၵႃႇတႃႇပုပ်ႉၼႆ ၸင်ႇဝၼ်းထီႉ 8 ဝၼ်းထီႉ 8 5 မူင်းၵၢင်ၼႂ်ၸဝ်ႉ မိူဝ်ႈၼႆႉ ဢမေႇရိၵၢၼ်ႇၵေႃႈ လၢၵ်ႈၶီႇပၼႃးဝုတ်ႉ ထူဝ်ႇမႃႇႁွၵ်ႉ တရူၼ်း ၶိူင်ႈမိၼ် ထုပ်ႉသႂ်ႇၵမ်းလဵဝ်ၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်ၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ပေႃးပဵၼ်ၸိူင်ႉၼၼ်ၼႆ ႁဝ်းတေၶိုၼ်းတွပ်ႇၶိုၼ်းဢမေႇရိၵၢၼ်ႇ။ ၼႆႉတေတွပ်ႇဢမေႇရိၵၢၼ်ႇၼႆႉ မၼ်းတေတွပ်ႇဢၼ်တီႈဢမေႇရိၵၢၼ်ႇယူႇၼႂ်းပၢင်ႇလၢႆႇႁေႃးမုတ်ႉႁႃႉ။ ဢၼ်ၼၼ်ႉၵေႃႈ မၼ်းတေၵႂႃႇတွပ်ႇသႂ်ႇဢူၺ်းလီၶွင်ဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ႁႃႉ ၼေႃႈ။ ပေႃးမၼ်းတွပ်ႇၶိုၼ်းၼႆတႄႉ ၵမ်ႈၼမ်တႄႉ မၼ်းတႃႇတေယိုဝ်းသႂ်ႇၼႂ်းမိူင်းဢမေႇရိၵၢၼ်ႇၼႆႉ မၼ်းထိုင်လႆႈယူႇယဝ်ႉ တွၼ်ႈတႃႇဢီႇရၢၼ်းၶႃႈၼေႃႈ။ ၵူၺ်းၵႃႈ မၼ်းတေတွပ်ႇသႂ်ႇဢၼ်ပဵၼ်ဢူၺ်းလီဢမေႇရိၵၢၼ်ႇ တီႈဢမေႇရိၵၢၼ်ႇၵႂႃႇတင်ႈတပ်ႉသိုၵ်းဝႆႉ။ ၵမ်ႈၼမ်တႄႉၵေႃႈ တေပဵၼ်ၶူႇဝဵတ်ႉ ပႃႇရဵၼ်း ၼေႃႈ။ မိူဝ်ႈတၢင်းၵေႃႈ တေပဵၼ် UAE UAE ၼႆႉ သႁရတ်ႉဢမီႇရဵတ်ႉၼၼ်ႉၶႃႈၼေႃႈ။ UAE ၼႆႉၵေႃႈ မိူဝ်ႈတၢင်းၼႆႉ ၵိၼ်ၼမ်ၶႃႈ။ မိူဝ်ႈပဵၼ်ပၢင်တိုၵ်းယႂ်ႇယႂ်ႇတႄႉ မိူဝ်ႈတၢင်းဢိသရေးလႄႈ ဢမေႇရိၵၢၼ်ႇ မၢင်ႉဢီႇရၢၼ်းတဵမ်တီႈၼၼ်ႉတႄႉ မိူဝ်ႈၼၼ်ႉတႄႉၵေႃႈ ဢီႇရၢၼ်းၼႆႉ တေယိုဝ်းသႂ်ႇ တၢင်းၼိုင်ႈၵေႃႈ ယိုဝ်းသႂ်ႇဢိသရေး ထႅင်ႈတၢင်းၼိုင်ႈၵေႃႈ ၵႂႃႇယိုဝ်းသႂ်ႇ UAE ယဝ်ႉၵေႃႈ ယိုဝ်းသႂ်ႇ ၵႃႇတႃႇ ၵျေႃႇတႅၼ်ႇ ဢီးယိပ်ႉ ၼေႃႈ။ ဢၼ်ၼၼ်ႉ ဢီႇရၢၼ်းယိုဝ်းသႂ်ႇမူတ်းၶႃႈၼေႃႈ။ ၵမ်းၼႆႉ ယိုဝ်းသႂ်ႇပႃးသႃႇဢူႇထႅင်ႈၼေႃႈ။ တၢင်းဢွၵ်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ယႂ်ႇလိူဝ်ပိူၼ်ႈမူတ်းၵေႃႈ တေပဵၼ်သႃႇဢူႇ တၢမ်းလူင်းမႃးၵေႃႈ UAE ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵႂႃႇတင်ႈတပ်ႉသိုၵ်းဝႆႉ ၵူႈၽၢႆႇၵူႈၽၢႆႇဢႃႉ။ ၵမ်းၼႆႉ ပေႃးဢမေႇရိၵၢၼ်ႇ ၵႂႃႇတင်ႈတပ်ႉသိုၵ်းဝႆႉၼႆ ဢီႇရၢၼ်းၵေႃႈလၢတ်ႈဝႃႈ ဢၼ်ႁဝ်းယိုဝ်းသႂ်ႇၼႆႉ ႁဝ်းယိုဝ်းသႂ်ႇႁိူဝ်း ႁဝ်းယိုဝ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇၼႆ ဢဝ်လွင်ႈတၢင်းၼႆႉသေလႄႈ ထုပ်ႉသႂ်ႇတၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ ပေႃးထုပ်ႉတၢင်းတႃဝၼ်းဢွၵ်ႇၵၢင်ၼႆ တၢင်းတႃဝၼ်းဢွၵ်ႇၵၢင်ၵေႃႈ မႃးငူပ်ႉငီႉ တူဝ်ႇၼႄႇထရမ်ႉ ႁႂ်ႈတူဝ်ႇၼႄႇထရမ်ႉၼႆႉ ပိုတ်ႇပၢင်တိုၵ်းႁႂ်ႈသုတ်း ယႃႇပေႁႂ်ႈၵိုတ်း။ ၵမ်းၼႆႉ ဢၼ်တူဝ်ႇၼႄႇထရမ်ႉၵေႃႈ ပေႃးတေႁဵတ်းၸိူင်ႉၼၼ်ၼႆ တၢင်းတႃဝၼ်းဢွၵ်ႇၵၢင်ၼႆႉ တေၸႂ်ႉၵိၼ်ဢမေႇရိၵၢၼ်ႇလၢႆၵူၺ်းၼႃႇ။ ယွၼ်ႉၼၼ်လႄႈ ပေႃးဝႃႈ ၶႂ်ႈႁႂ်ႈမၼ်းယဝ်ႉပၢင်တိုၵ်းၵၼ်ၼႆ ပၢင်ႇလၢႆႇဢူဝ်ႇမၢၼ်ႇၼႆႉ ပၢင်ႇလၢႆႇႁေႃးမုတ်ႉၼႆႉ ႁႂ်ႈသူင်ႇႁိူဝ်းၶဝ်ႈမႃးလႄႈ။ ပေႃးဝႃႈ မိူင်းလႂ်တဵမ်ၸႂ် တီႈတေမႃးၸွႆႈဢမေႇရိၵၢၼ်ႇတႄႉတႄႉၼၼ်ႉ ယႃႇပေၸႂ်ႉႁႂ်ႈဢမေႇရိၵၢၼ်ႇၼႆႉ ၵေႃႉယိုဝ်းၽၢႆႇလဵဝ် ႁႂ်ႈသူင်ႇႁိူဝ်းသိုၵ်း ႁိူဝ်းတိုၵ်းၶဝ်ႈမႃးၸွႆႈ။ မိူဝ်ႈယၢမ်းၼၼ်ႉၼႆႉ ဢမ်ႇမီးတႃဝၼ်းဢွၵ်ႇၵၢင်မိူင်းလႂ် တီႈတေႁတ်းမႃးၸွႆႈ ၼေႃႈ။ ယဝ်ႉၵေႃႈ ယူးရူပ်ႉၵေႃႈ ဢမေႇရိၵၢၼ်ႇႁွင်ႉပႃးၶႃႈ၊ ယူးရူပ်ႉၵေႃႈမႃးၸွႆႈလႄႈ။ မိူဝ်ႈလဵဝ်ၼႆႉ ႁေႃးမုတ်ႉၼႆႉ မၼ်းဢမ်ႇၸႂ်ႈၼႃႈတီႈဢမေႇရိၵၢၼ်ႇၽၢႆႇလဵဝ်၊ မၼ်းပဵၼ်ၼႃႈတီႈၵူႈမိူင်းမိူင်း တီႈဢၼ်တေလႆႈလႅၼ်ႈႁိူဝ်း လႆႈလွတ်ႈလႅဝ်းတီႈၼၼ်ႈၼႆႉၼႆႉ ႁွင်ႉဢဝ်ဢင်းၵိတ်ႉ ယိူဝ်းရမၼ်း ၾရင်ႇသဵတ်ႈ ဢမ်ႇမီးၽႂ်မႃးၶႃႈၼေႃႈ။ ယူးရူပ်ႉၼႆႉ ဢမ်ႇမီးၽႂ်မႃး။ ယွၼ်ႉပိူဝ်ႈသင်လႃႇၼႆ ယူးရူပ်ႉၶဝ်ၵေႃႈ ဢမ်ႇမၼ်ႈၸႂ်ၼိူဝ်ဢမေႇရိၵၢၼ်ႇ၊ ပေႃးဝႃႈ ယူးရူပ်ႉၶဝ် ၶဝ်ႈမႃးတီႈပၢင်တိုၵ်းတီႈၼႆႈ ရတ်ႉသျႃးတေမၢင်ႉယူးရူပ်ႉ၊ ၵမ်းၼႆႉ ယူးရူပ်ႉၵေႃႈ လႆႈမႃးမၢင်ႉပႃးဢီႇရၢၼ်း၊ ၶႄႇဢမ်ႇလႆႈၸိမ်ၸွမ်း၊ တၢင်းတႃဝၼ်းတူၵ်းယူးရူပ်ႉၶဝ်ၵေႃႈ ဢမ်ႇႁတ်းၶဝ်ႈမႃးတီႈၼႆႈၼေႃႈ၊ ဢမ်ႇႁတ်းၶဝ်ႈမႃးယဝ်ႉ ၶဝ်ဢမ်ႇမၼ်ႈၸႂ်ၼိူဝ်တူဝ်ႇၼႄႇထရမ်ႉ။ ဝၼ်းလီၶိုၼ်းလီ ပေႃးယူးရူပ်ႉၶဝ် သူင်ႇႁႅင်းသိုၵ်းၶဝ်ႈမႃး ပဵၼ်ပၢင်တိုၵ်းၵၼ်တင်းဢီႇရၢၼ်းၼေႃႈ၊ မၼ်းၵေႃႈ ပဵၼ်ပၢင်တိုၵ်းတင်းရတ်ႉသျႃးၼႆ ဢမေႇရိၵၢၼ်ႇၼႆႉ ၵႂႃႇငူပ်ႉငီႉပႅတ်ႈ တင်းရတ်ႉသျႃးႁေ တူၺ်းငဝ်းလၢႆးမၼ်း ၼႃႇ ဢမ်ႇၸွႆႈ၊ ပွႆႇၶဝ်မၢင်ႉၵၼ်ၼႆ ပႂ်ႉတူၺ်းငဝ်းလၢႆးၵွၼ်ႇ။ ၶဝ်ၵူဝ်တူဝ်ႇၼႄႇထရမ်ႉ ႁဵတ်းၸိူင်ႉၼႆလႄႈဝႃႈ ပွႆႇႁႂ်ႈတူဝ်ႇၼႄႇထရမ်ႉ မၢင်ႉၵေႃႉလဵဝ် ၼေႃႈ၊ ပွႆႇႁႂ်ႈမိူင်းဢမေႇရိၵၢၼ်ႇ မၢင်ႉၵူၺ်းမၼ်းမိူင်းလဵဝ်။ ဢိသရေးၵေႃႈ ပႆႇၶဝ်ႈမႃးလဵဝ်ၼႆၼေႃႈ၊ ယွၼ်ႉပိူဝ်ႈၼႆ မၼ်းမီးၶေႃႈတူၵ်းလူင်းတင်းဢီႇရၢၼ်း။ ၵမ်းၼႆႉ ႁဵတ်းႁိုဝ် ဢီႇရၢၼ်းၼႆႉ ဢမ်ႇႁတ်းယႃႇယိုဝ်းသႂ်ႇဢိသရေးလႃႇၼႆ ဢိသရေးၼႆႉ ၵုမ်းၵၢင်ႁၢဝ်ၶွင်ဢီႇရၢၼ်းလႆႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ သမ်ႉမီးၶိူင်ႈမိၼ် မိူၼ်ၼင်ႇပုတ်ႉလဵၵ်းပဝ်ႇၵူၺ်း မၼ်းၶိုၼ်ႈမိၼ်လႆႈ။ ပေႃးမိၼ်မႃးပုပ်ႉၼႆ ဢိသရေးၶဝ် ယိုဝ်းလူင်းလႆႈၵမ်းသိုဝ်ႈၼိုင်ႈၶႃႈၼေႃႈ။ တႄႇဝႃႈ တီႈၼႆႈ ဢီႇရၢၼ်းၵေႃႈ ဢမ်ႇႁတ်းမႃးမၢင်ႉမိူင်းဢိသရေးယဝ်ႉၼေႃႈ၊ ဢမ်ႇႁတ်းမႃးမၢင်ႉ။ ၵမ်းၼႆႉ ၸႂ်ႉၽႂ်မၢင်ႉလႃႇၼႆ ၸႂ်ႉႁိတ်ႉပူဝ်ႇလႃႉၼေႃႈ၊ ႁိတ်ႉပူဝ်ႇလႃႉၼႆႉ လႆႈမၢင်ႉဢိသရေး။ ၵမ်းၼႆႉ ဢိသရေးၼႆႉၵေႃႈ ထူဝ်းႁႅင်းသိုၵ်းၶဝ်ႈၵႂႃႇမၢင်ႉၼႂ်းမိူင်းႁိတ်ႉပူဝ်ႇလႃႉ၊ ဢမ်ႇဝႃႈၶိူင်ႈမိၼ် လူတ်ႉထၢင်ႇ ၵႃးတိုၵ်း ႁႅင်းသိုၵ်းၼပ်ႉလၢႆမိုၼ်ႇၶႃႈၼေႃႈ ၶဝ်ႈၵႂႃႇမၢင်ႉ။ ၵမ်းၼႆႉ ပေႃးမၢင်ႉယဝ်ႉၼႆ ဢီႇရၢၼ်းလၢတ်ႈဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်ႇ ၼင်ႇႁိုဝ်မၼ်းတေၵိုတ်းလူင်းၵႂႃႇလႆႈၼႆႉ ႁဝ်းဢုပ်ႇၵၼ်ၼႃႇ ဢၼ်တီႈဢမေႇရိၵၢၼ်ႇၶႂ်ႈဢုပ်ႇယူႇၼႆႉ ႁႂ်ႈဢမေႇရိၵၢၼ်ႇၼႆႉၵႂႃႇႁၢမ်ႈဢိတ်ႇသရေးႁႂ်ႈလႆႈၵွၼ်ႇ။ ပေႃးဢမေႇရိၵၢၼ်ႇဢမ်ႇၵႂႃႇႁၢမ်ႈလႆႈဢိတ်ႇသရေး ပေႃးတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းႁိတ်ႉပူႇလႃႉယူႇတႄႉ တေပႆႇၸၢင်ႈတူၵ်းလူင်းၵၼ်လႆႈၼႃႇ။ ဢီႇရၢၼ်ႇၵေႃႈဢဝ်လွင်ႈၼႆႉမႃးတေႃႇလွင်းတေႃႇဢမေႇရိၵၢၼ်ႇၶႃႈၼေႃႈ။ ၵေႃႈၼႆ ဢမေႇရိၵၢၼ်ႇၵေႃႈၸႂ်ႉဢိတ်ႇသရေးၼႆႉၵိုတ်း ၸႂ်ႉၵိုတ်းၵူၺ်းၵေႃႈဢမ်ႇၸႂ်ႉထွႆ။ ၵူၺ်းၵႃႈ ဢီႇရၢၼ်ႇသမ်ႉဝႃႈ တႃႇမၼ်းတေပဵၼ်ပၢင်တိုၵ်းၵိုတ်းၵႂႃႇလႆႈၶၢဝ်းယၢဝ်းၼၼ်ႉ ဢိတ်ႇသရေးတိုၼ်းတေလႆႈထွႆဢွၵ်ႇတၢင်းတႃဝၼ်းဢွၵ်ႇၵၢင်တင်းသဵင်ႈ။ တၢင်းတႃဝၼ်းဢွၵ်ႇၵၢင်တင်းသဵင်ႈၼႆႉ မၢႆထိုင် ၼိုင်ႈ တီႈၼႂ်းမိူင်းလေႇပႃႇၼွၼ်ႇ ႁႂ်ႈဢိတ်ႇသရေးထွႆတပ်ႉသိုၵ်းဢွၵ်ႇမႃး။ သွင် ၼႂ်းမိူင်းပႃႇလႅတ်ႉသတၢႆး ႁႂ်ႈဢိတ်ႇသရေးထွႆတပ်ႉသိုၵ်းဢွၵ်ႇမႃး။ သၢမ် ၼႂ်းသီးရီးယႃး ႁႂ်ႈဢိတ်ႇသရေးထွႆတပ်ႉသိုၵ်းဢွၵ်ႇမႃး။ သီႇ ၼႂ်းဢီႇရၢၵ်ႈၵေႃႈ ႁႂ်ႈဢိတ်ႇသရေးထွႆတပ်ႉသိုၵ်းဢွၵ်ႇမႃး။ ၵမ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ၵႂၢမ်းလႆႈၶႃႈၼေႃႈ။ ဢိတ်ႇသရေးၵေႃႈဢမ်ႇယွမ်းၶႃႈၼေႃႈ။ ပေႃးဝႃႈၶႂ်ႈမၼ်းထွႆမႃးၼႆ ၼိုင်ႈ ဢီႇရၢၼ်ႇတိုၼ်းတေဢမ်ႇလႆႈၸွႆႈထႅမ် တိုၼ်းတေဢမ်ႇလႆႈၸွႆႈသူင်ႇပၼ်ၶိူင်ႈၵွင်ႈၵၢင်ႇ ဢမ်ႇဝႃႈတေပဵၼ်ႁိတ်ႉပူႇလႃႉ ႁႃးမၢတ်ႉ ၸုမ်းလႂ်ၵေႃႈယဝ်ႉ တိုၼ်းတေဢမ်ႇလႆႈသူင်ႇပၼ်။ သၢမ်မႃး မိူၼ်ၸိူင်ႉၼင်ႇ ၶေႃႈထီႉသွင်မႃး ႁႂ်ႈဢီႇရၢၼ်ႇၼႆႉ ၸမ်ၵၢတ်ႇ မိူၼ်ၸိူင်ႉဝႃႈ ဢၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈထိုင်မိူင်းဢိတ်ႇသရေးၼၼ်ႉ ယႃႇပေႁႂ်ႈယိုဝ်းထိုင်လႆႈ ႁႂ်ႈဢိတ်ႇသရေးၵိုတ်းယင်ႉ ယႃႇပေႁႂ်ႈမၼ်းၼပ်ႉႁူဝ်ႁဵင်မၼ်းၼေႃႈ ႁႂ်ႈမၼ်းၼပ်ႉႁူဝ်ပၢၵ်ႇလၵ်းမၼ်းၼႆႉ ယိုဝ်းဝႆႉ ယႃႇပေႁႂ်ႈထိုင်မိူင်းဢိတ်ႇသရေး ႁႂ်ႈဢီႇရၢၼ်ႇယႃႉပႅတ်ႈၶူင်းၵၢၼ်ၼႆႉ ၼႆႉတေပဵၼ်ၵႂၢမ်းလႆႈလႃႈ။ ဢီႇရၢၼ်ႇၵေႃႈဢမ်ႇယွမ်းၼႃႇၶႃႈၼေႃႈ ပေႃးဢမ်ႇယွမ်းၵေႃႈ တိုၵ်ႉသိုပ်ႇမၢင်ႇၵၼ်ၼေႃႈ မိူၼ်ၸိူင်ႉႁိတ်ႉပူႇလႃႉလႄႈ ဢိတ်ႇသရေးၼႆႉၵေႃႈ တိုၵ်ႉသိုပ်ႇမၢင်ႇၵၼ်ၼေႃႈ။ ဢမေႇရိၵၢၼ်ႇသမ်ႉမၢင်ႇဢီႇရၢၼ်ႇ ဢိတ်ႇသရေးသမ်ႉမၢင်ႇႁိတ်ႉပူႇလႃႉၼေႃႈ။ ႁိတ်ႉပူႇလႃႉၼႆႉၵေႃႈ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸုမ်းၼိုင်ႈၶႃႈၼေႃႈ။ လုၵ်ႉတီႈမိူင်းသီးရီးယႃးမႃး လုၵ်ႉတီႈပႃႇလႅတ်ႉသတၢႆးမႃး သုၼ်ႇၼိုင်ႈၵေႃႈယူႇဝႆႉၼႂ်းမိူင်းလေႇပႃႇၼွၼ်ႇၼႆႉၵေႃႈ မႃးၸုတုမ်ၵၼ်ၼႂ်းမိူင်းၼႆႉ ယဝ်ႉၵေႃႈပဵၼ်ၸုမ်းဢၼ်မီးဢဵၼ်ႁႅင်းၵႅၼ်ႇၶႅင် ၵေႃႈလုၵ်ႉၶိုၼ်ႈတေႃႇသူႈတႅၼ်းတၢင်ဢီႇရၢၼ်ႇၼၼ်ႉၶႃႈၼေႃႈ။ တႃႇတေႁဵတ်းႁႂ်ႈဢိတ်ႇသရေးဢွၼ်ႇဢွၼ်ႇ ၵေႃႈၼႆ ၼိုင်ႈထုပ်ႉၼႆႉၵေႃႈ ဢွၼ်ႇဢွၼ်ႇၵႂႃႇလႆႈ ဢီႇရၢၼ်ႇၼႆႉၶႃႈၼေႃႈ။ ဢမ်ႇၸႂ်ႈ ႁိတ်ႉပူႇလႃႉၼႆႉ ဢမ်ႇၸႂ်ႈဝႃႈ ဢိတ်ႇသရေးဢွၼ်ႇဢွၼ်ႇၶႃႈၼေႃႈ၊ ပဵၼ်ႁိတ်ႉပူႇလႃႉၵေႃႈ ဢွၼ်ႇဢွၼ်ႇၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ မၼ်းတေမီးထႅင်ႈမိူင်းၼိုင်ႈ တီႈၶဝ်ႈမႃးၸိမ်ၸွမ်းဝႃႈ ဢိတ်ႇသရေးၼႆႉ ပေႃးမၼ်းၵိုတ်းလွင်ႈပၢင်တိုၵ်းတေႃႇႁိတ်ႉပူႇလႃႉၼႆ ႁဝ်းတေႁႅင်းသိုၵ်းၶဝ်ႈမၢင်ႇၼႆႉၵေႃႈ တေပဵၼ်တူႇရၵီႇၼႃႇ။ တူႇရၵီႇၼႆႉ ထၢမ်ဝႃႈမၼ်းႁတ်းယူႇႁႃႉ သင်ဝႃႈမၢင်ႇၵၼ်တင်းဢိတ်ႇသရေးၼႆၼႆႉ တူႇရၵီႇၼႆႉ တၢင်းၼိုင်ႈၼႆႉ ပဵၼ်လုၵ်ႈၸုမ်းၼွင်ႉၶွင်ၼႃႇတူဝ်ႇၶႃႈၼေႃႈ၊ ပဵၼ်ဢူၺ်းလီၶွင် ပဵၼ်ၼႆႉ ပဵၼ်ယူးရူပ်ႉ လႄႈၵေႃႈပဵၼ်ၼႃႇတူဝ်ႇၸွမ်း ၵမ်းၼႆႉၵေႃႈပဵၼ်ဢူၺ်းလီၶွင်ဢမေႇရိၵၢၼ်ႇၸွမ်းၶႃႈၼေႃႈ ဢၼ်ပဵၼ်တူႇရၵီႇၼႆႉ။ ၵမ်းၼႆႉ ဢိတ်ႇသရေးၼႆႉသမ်ႉ ၸမ်ၸႂ်တူႇဢမေႇရိၵၢၼ်ႇၼမ်လိူဝ်သေတူႇရၵီႇ။ ၵမ်းၼႆႉ ပေႃးဝႃႈတူႇရၵီႇတေဢဝ်ႁႅင်းသိုၵ်းၶဝ်ႈမႃးၸွႆႈႁႃးမၢတ်ႉၶဝ် ဢိတ်ႇသရေးၼႆႉ တေဢဝ်ၶိူင်ႈမိၼ်ၼႆႉၵႂႃႇမၢင်ႇၼႂ်းမိူင်းတူႇရၵီႇၼေႃႈ။ ၵေႃႈ ဢိတ်ႇသရေးၼႆႉ မၼ်းၸႂ်ႈ